သဵင်ဢိူဝ်ႈၼႃႇ father mother brother မၼ်းဢွၵ်ႇသဵင်ၸိူင်ႉၼႆၵႃႈ။ ၼႆႉၶဝ်တႅမ်ႈဝႆႉဝႃႈ mother ဢၼ်ဝႃႈၼႆႉ မၼ်းမီးတီႈပွင်ႇမၼ်းၵူႈတူဝ်တူဝ်ဢႃႈ။ မိူၼ်ၼင်ႇဝႃႈ mother mother ၼႆႉ m ၼႆႉပဵၼ် million thing ဝႃႈၼေႃႈ၊ ပဵၼ်မိုၼ်ႇပဵၼ်သႅၼ်ဝႃႈ ဢၼ်မဵတ်ႉတႃႇမႄႈႁၵ်ႉလုၵ်ႈ ဢၼ်ဝႃႈၼႆႉ ဢမ်ႇဢၢၼ်ႇၼပ်ႉတၵ်းလႆႈဝႃႈ ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉမၼ်းယဝ်ႉဝႃႈ။ Mother O ၼႆႉ သမ်ႉပဵၼ်သင်ၼႆ old ၼႆဝႃႈၼႃႇ OLD old ၼႆႉ တေႃႇပေႃးထဝ်ႈယဝ်ႉဝႃႈၼေႃႈ။ Growing old ၼႆႉ ႁၵ်ႉလုၵ်ႈႁၵ်ႉလၢင်း မဵတ်ႉတႃႇမႄႈဝႆႉၼိူဝ်လုၵ်ႈလၢင်း ႁၵ်ႉလုၵ်ႈႁၵ်ႉလၢင်းၼႆႉ တေႃႇပေႃးထဝ်ႈၼႆႉၵေႃႈ တိုၼ်းယွမ်းသေပွၵ်ႈဝႃႈ ၸွင်ႇမၼ်းယွမ်း ႁၵ်ႉလုၵ်ႈလၢင်းၼႆႉ ႁၵ်ႉတေႃႇပေႃးထဝ်ႈဝႃႈ။ ၵမ်းၼႆႉ T ၼႆႉပဵၼ်သင်ၼႆ ပဵၼ် tear ပဵၼ်ၼမ်ႉတႃဝႃႈၼေႃႈ။ T ၼႆႉပဵၼ်သင်ၵေႃႈ ပဵၼ်ၼမ်ႉတႃမႄႈၼႆႉ ဢၼ်လႆႈတူၵ်းၵွပ်ႈလုၵ်ႈလၢင်းၼႆႉ လုၵ်ႈႁဝ်းလီၼႆႉၵေႃႈ ပဵၼ်ၼမ်ႉတႃမႄႈၸွင်ႇတူၵ်း၊ လုၵ်ႈႁဝ်းၵႂႃႇတူၵ်းၶီၼႆႉၵေႃႈ ပဵၼ်ၼမ်ႉတႃမႄႈ ဢမ်ႇတူၵ်းဢွၼ်တၢင်းႁႃႉ။ ၼႆႉတူၺ်းဢဝ် ရႁၢၼ်းၼၢင်းယိင်းၵေႃႉၼႆႉ လုၵ်ႈၸၢႆးမၼ်းၶဝ်ႈမႃးၼႂ်းသႃႇသၼႃႇယဝ်ႉၼႆ ၸူမ်းႁႂ်ႈၼမ်ႉတႃမၼ်းတူၵ်းဢႃႈ။ လုၵ်ႈၸၢႆးမၼ်းႁေႃးတြႃးၵတ်ႉၶႅၼ်ႇၼႄၼႆၵေႃႈ ၸူမ်းၼမ်ႉတႃမႄႈမၼ်း သမ်ႉပေႃးတူၵ်းဢွၼ်တၢင်းယဝ်ႉဝႃႈ။ ၵမ်းၼႆႉ MOTH ၼႆႉပဵၼ်သင်ၼႆ ပဵၼ် heart ဝႃႈ ပဵၼ်မၢၵ်ႇႁူဝ်ၸႂ်ဝႃႈၼႆၼေႃႈ။ မၢၵ်ႇႁူဝ်ၸႂ်မႄႈ ဢၼ်ဝႃႈႁၵ်ႉလုၵ်ႈလၢင်း ဢၼ်ဝႃႈၼႆႉ ထိုင်ဢူၵ်းထိုင်ၸႂ်သေႇသေႇ ပိူၼ်ႈလႃႇၼမ်ႉတွင်ႉၸႂ်ပႃ လႃႇမႃတွင်ႉၸႂ်ၸဝ်ႈႁိူၼ်း ဢၼ်ၼၼ်ႉ လႃႇလုၵ်ႈလၢင်းၼႆႉၵေႃႈ မႃးၶၢင်းသႂ်ႇတီႈမႄႈဢေႃႈၼႆ ၸင်ႇဝႃႈ မႃးတိူဝ်ႉၸႂ်ၵူႈၵမ်းၼႆ မၢၵ်ႇႁူဝ်ၸႂ်မႄႈ ႁၵ်ႉလုၵ်ႈ ဢၼ်ဝႃႈၼၼ်ႉ မီးတီႈတႄႉၵႂႃႇၼႆ။ MOTHE ၼႆႉ ပဵၼ် eye ၼႆႉၼႃႇ ပဵၼ် eye ၼႆႉ ပဵၼ်မၢၵ်ႇတႃဝႃႈ မၢၵ်ႇတႃမႄႈ ဢၼ်ဝႃႈၼၼ်ႉ တူၺ်းလုၵ်ႈလၢင်းမိူဝ်ႈလႂ်ၵေႃႈ မၼ်းတိုၼ်းတူၺ်းဢိမ်ႇလႆႈသေပွၵ်ႈဝႃႈ ၸွင်ႇဢိမ်ႇႁိုဝ် ဢိမ်ႇ ၵႂႃႇတူၺ်းတၢင်ႇၸိူဝ်ႉတၢင်ႇပိူင်ၼၼ်ႉ ၼင်ႇၸၢင်ႈဢိမ်ႇႁိုဝ်ၼႃႇ တူၺ်းမၢၵ်ႇတႃမႄႈ တူၺ်းလုၵ်ႈၼႆႉ တိုၼ်းဝႃႈဢမ်ႇဢိမ်ႇလႆႈသေပွၵ်ႈဝႃႈ။ Eye ဢၼ်ဝႃႈၼၼ်ႉ တူၺ်းလုၵ်ႈၸၢႆးမၼ်း ႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ လုၵ်ႈၸၢႆးမၼ်းႁၢင်ႈၸႃႉႁေ ၼႃႈလၢႆးၵႂၢႆးႁူဝ်ၵူၵ်ႇလူင်ၵေႃႈယဝ်ႉ ၵေႃႈပဵၼ်မၢၵ်ႇတႃမႄႈတူၺ်းၼႆႉ တၢင်းႁၵ်ႉမၼ်းၸွင်ႇယွမ်း ယွမ်း။ လုၵ်ႈၸၢႆးမၼ်းၶႃၶေႉႁေ ပႆၵိုဝ်ႉငိုဝ်ႉ ၵိုဝ်ႉငိုဝ်ႉ ၵိုဝ်ႉငိုဝ်ႉၼႆ ပေႃးပဵၼ်တၢင်ႇၵေႃႉလႄႈ ပိူၼ်ႈတေၶႂ်ႈသႄႉႁေၵိုဝ်ႉလဵၼ်ႈ ၵေႃႈပဵၼ်မႄႈမၼ်းတႄႉ ၸွင်ႇတေသႄႉ သႄႉ ၵေႃႈပဵၼ်မႄႈသမ်ႉတေဝႃႈ လုၵ်ႈၸၢႆးႁႃးၼႆႉ ပႆတၢင်းၵေႃႈ တိုၼ်းဝႃႈ ယွပ်ႇယူၼ်ႈယူၼ်ႈၼႆ သမ်ႉႁၼ်ပိူၼ်ႈႁႆႇၵွင်မွင်းသိူင်းပၼ်ၼေႃႈ ၼႆၼေႃႈ။ မၼ်းဢၵျေႃႇၼႃႇ ၼႆ မၼ်းတေဝႃႈၸိူင်ႉၼႆ မၢၵ်ႇတႃမႄႈတူၺ်းလုၵ်ႈလၢင်းၼႆႉ မၼ်းႁၼ်တၢင်းၽိတ်းဝႃႈ ၵွပ်ႈပိူဝ်ႈၼႆ ၼႆႉ MOTHE ၼေႃႈ ၼႆႉပဵၼ်မၢၵ်ႇတႃ R ၼႆႉပဵၼ် right ၼႆၼႃႇ မၢၼ်ႇမႅၼ်ႈဝႃႈၼႆ။ ၵေႃႈပဵၼ်မႄႈၼႆႉ ယူႇၽၢႆႇမၢၼ်ႇမႅၼ်ႈ ပုၼ်ႈတႃႇလုၵ်ႈၸၢႆးလွၼ်ႉလွၼ်ႉ ပုၼ်ႈတႃႇလုၵ်ႈလၢင်းၶဝ်ၼႆႉ ယူႇၽၢႆႇမၢၼ်ႇမႅၼ်ႈၼႆႉ။ ပေႃးဢဝ်ပိူင်မီးဢုပတေႇဝႃႈ လုၵ်ႈၸၢႆးမၼ်း ၵႂႃႇလၵ်ႉပိူၼ်ႈ ယႄးၶဝ် တမ်ႇရူတ်ႇၶဝ် မႃးၺွပ်းၵႂႃႇၼႆ ဢုပတေႇၼႆႉ ဢမ်ႇဝၢင်းၶႂၢင်းပၼ်လႆႈ ၸွင်ႇဝၢင်းၶႂၢင်းပၼ်လႆႈ။ သင်ဝႃႈ ၵေႃႉပဵၼ်မႄႈၼႆႉတႄႉ မၼ်းလၵ်ႉငိုၼ်းမၼ်းၵႂႃႇၼႆၵေႃႈ မၼ်းႁူႉဝႃႈ တိူင်းမၼ်းလႄႈ လုၵ်ႈၸၢႆးၵေႃႈလူင်ၼႆ ၸွင်ႇမႄႈၼႆႉ ၸွင်ႇဝၢင်းၶႂၢင်းပၼ် ပၼ်ၽၢႆႇလုၵ်ႈၸၢႆးမၼ်း ဢမ်ႇမီးတၢင်းၽိတ်းႁေ ပၼ်ၽၢႆႇမၢၼ်ႇမႅၼ်ႈ ပုၼ်ႈတႃႇလုၵ်ႈၸၢႆးသေႇသေႇၼႆ ၼႆႉပဵၼ် ဢင်းၵိတ်ႉၶဝ် ၶဝ်ပိုတ်ႇဝႆႉတီႈပွင်ႇ definition ၶဝ်ပိုတ်ႇဝႆႉၸိူင်ႉၼႆ mother ဢၼ်ဝႃႈၼၼ်ႉ မၼ်းမီးတီႈပွင်ႇၸိူင်ႉၼႆ။ ၵေႃႈမႄႈရႁၢၼ်းၼၢင်းယိင်းၵေႃႉၼႆႉ မၼ်းၵေႃႈ ႁႆႈၼမ်ႉတႃတဵမ်ႁူၺ်ႇတႃႁူဝ်ၼႆႉ 12 ပီဝႃႈၼႆၼေႃႈ။ ႁဵတ်းၼၼ် ၵူႈပီၵူႈပီ မၼ်းၵေႃႈသမ်ႉလႆႈႁၼ်လုၵ်ႈၸၢႆးမၼ်းၵေႃႈ မီး 12 ပီၼႆႉ ႁႆႈယူႇႁဵတ်းၼႆ ၵူႈဝၼ်းၵူႈဝၼ်း ပိူၼ်ႈႁဵတ်းႁိုဝ်ၶျေႃႉမၼ်း ႁဵတ်းႁိုဝ်ၶျေႃႉမၼ်း ဝွၼ်းမၼ်းၵေႃႈ မၼ်းၵေႃႈဢမ်ႇလႆႈႁႂ်ႈပွၵ်ႈ ပေႃးၶုၵ်းၸႂ်လႆႈမႃးၵေႃႈႁႆႈ မီးလွင်ႈတၢင်းသေမဵဝ်းမဵဝ်း ၵႂႃႇႁၼ်လုၵ်ႈပိူၼ်ႈၼႆၵေႃႈ မၼ်းၶုၵ်းၸႂ်လႆႈလုၵ်ႈမၼ်းၵေႃႈ မၼ်းၵေႃႈႁႆႈ ႁဵတ်းၼႆ ယၢင်ႇဝႃႈ ၼမ်ႉတႃတဵမ်တႃယူႇဝႃႈ ဢသုပုၼမ်ႇ ဢသုပုၼ်ႇၼ ဢၼ်ဝႃႈၼၼ်ႉ ၼမ်ႉတႃတဵမ်ႁူၺ်ႇတႃမၼ်းယူႇတိၵ်းတိၵ်း ႁဵတ်းၼၼ် ထိုင်ၼင်ႇဝၼ်းၼိုင်ႈ ၽွင်းၵၢင်ၼႂ် ၸဝ်ႈၸဝ်ႈၵႂႃႇတုင်းသွမ်းၼႆ ၸဝ်ႈမုၵ်ႉၵုမႃႇရၵတ်ႉသပၵေႃႈ မၼ်းၸဝ်ႈဢမ်ႇယူႇတီႈလဵဝ် ၵႂႃႇႁေႃးတြႃးတီႈၼိုင်ႈယဝ်ႉတီႈၼိုင်ႈ ႁဵတ်းၼၼ်ၼႆ ထိုင်ၼင်ႇဝၼ်းၼိုင်ႈ ၶႃသွင်ၵေႃႉမႄႈလုၵ်ႈ မႃးၺႃးၵၼ်တီႈ ၽွင်းမိူဝ်ႈၵႂႃႇတုင်းသွမ်း တီႈၼႂ်းၵၢင်တၢင်းၼၼ်ႉၵေႃႈမႄႈ ၵေႃႉပဵၼ်မႄႈမၼ်းၼႆႉ ႁၼ်လုၵ်ႈမၼ်းၼႆႉ ႁၼ်လုၵ်ႈမၼ်း လုၵ်ႈၸၢႆးမၼ်းၵေႃႈတွင်းၵေႃႈမႄႈ လုၵ်ႈၸၢႆးမၼ်းၼႆႉ တူၺ်းသီႇသွၵ်ႇႁေပႆၵႂႃႇၼႆၵေႃႈမႄႈ ႁဵတ်းၼၼ် ၵေႃႉပဵၼ်မႄႈမၼ်း ႁၼ်လုၵ်ႈမၼ်းၼႆႉ မၼ်းဢမ်ႇႁၼ်မႃး 12 ပီ မၼ်းၶိုၼ်းမႃးႁၼ်ၼႆ ၸႂ်ႁၵ်ႉလုၵ်ႈၼႆႉ မၼ်းဢွၵ်ႇမႃးၵမ်းလဵဝ်ဢႃႈ။ ၵမ်းၼႆႉ ႁဵတ်းႁိုဝ်ၼႆ မၼ်းၵေႃႈဢႅၼ်ႇၵႂႃႇၸူးလုၵ်ႈၸၢႆးမၼ်းၵမ်းလဵဝ်ဢႃႈ။ လုၵ်ႈၸၢႆး ၸဝ်ႈလုၵ်ႈဢိူၺ်း ၵိုတ်းပႂ်ႉၵွၼ်ႇလႄႈၼႆ ၵေႃႉပဵၼ်မႄႈၼႆႉ မၼ်းႁၵ်ႉလုၵ်ႈမၼ်းၼႃႇ ၵေႃႈဝႃႈမၼ်းၵေႃႈၵႂႃႇႁေ ၵႂႃႇၵူမ်ႈၽၢႆႇၼႃႈလုၵ်ႈၸၢႆးမၼ်းၼႆႉ မၼ်းၵေႃႈၶုပ်းဝႆႈႁေ ၵႂႃႇၵွတ်ႇဢဝ်တိၼ်လုၵ်ႈၸၢႆးမၼ်းၼႆႉ ႁႂ်ႈလႆႈဝႆႈဢိမ်ႇဢိမ်ႇ ႁႂ်ႈလႆႈတူၺ်းဢိမ်ႇဢိမ်ႇ မၼ်းဝႃႈၸိူင်ႉၼႆ ၸၼ်ဝႆႉ သင်ႇၵၢၼ်းလုၵ်ႈၸၢႆးမၼ်းၼႆႉ ၵႂႃႇယိပ်းတိၼ်လုၵ်ႈၸၢႆးမၼ်း လုၵ်ႈၸၢႆးမၼ်းၼႆႉ ၽႃႈတိၼ်မၼ်းပႅတ်ႈ ႁႂ်ႈၸၼ်ဢွၵ်ႇပႅတ်ႈဢႃႈ။ လုၵ်ႈၸၢႆးမၼ်းၼႆႉ ပဵၼ်ရႁၢၼ်းတႃႇ မၼ်းၵေႃႈၸင်ႇဝူၼ်ႉဝႃႈ ဢေႃႈ မႄႈၵဝ်ၼႆႉ ထဝ်ႈၵေႃႈပဵၼ်တၢၼ်ႇၼႆႉယဝ်ႉ။ ၸႂ်ႁၵ်ႉမၼ်းၼႆႉ တမ်းပႆႇယွမ်းသေဢိတ်းလူင်။ သင်ၸိူဝ်ႉဝႃႈ ၵဝ်သမ်ႉဢဝ်ၵႂၢမ်းလီႁေ ၵႂၢမ်းလီၵႂၢမ်းငၢမ်းႁေ တၵ်ႉတေႃႇမၼ်း ပေႃးၼႆၸိုင် တၢင်းႁၵ်ႉမၼ်း ဢၼ်မီးတီႈၼိူဝ်ၵဝ်ၼႆႉ ၶႅၼ်းတေဢမ်ႇတိုၵ်းလႆႈသေပွၵ်ႈယဝ်ႉ။ ပေႃးၼႆ ၵဝ်လၢတ်ႈတေႃႇမၼ်း ၵႂၢမ်းလီလီၼႆႉ ဢမ်ႇပႆႇၸပ်းမႅၼ်ႈလၢႆးမၼ်းၼႆ။ ၸဝ်ႈၵုမႃႇရၵတ်ႉသပ ဝူၼ်ႉဝႃႈၸိူင်ႉၼႆ။ ၽိူဝ်ႇဝႃႈ မၼ်းၸဝ်ႈၸၼ်တိၼ်မၼ်းဢွၵ်ႇၵေႃႈ ၵေႃႉပဵၼ်မႄႈမၼ်းၼႆႉ လမ်းမၼ်းၸဝ်ႈ သမ်ႉပေႃးလူမ်ႉဢႃႈၼႆ လူမ်ႉႁေ မၼ်းႁႅင်းႁၵ်ႉလုၵ်ႈမၼ်းတၢၼ်ႇႁိုဝ်ၼႆ သႃႇထၼေႇႁိ ၶီႇရမ်ႇ မႆႇသၼ်ႇတေႇႁိ ဝႃႈ။ မၼ်းႁၼ်ၼႃႈလုၵ်ႈၸၢႆးမၼ်းၼႆႉ မၼ်းႁၵ်ႉတၢၼ်ႇႁိုဝ်ၼႆ ၼမ်ႉၼူမ်းမၼ်းၼႆႉ သမ်ႉပေႃးၸိတ်းဢွၵ်ႇမႃး ဝႃႈၼႆၼေႃႈ။ ၼႆႉပဵၼ်မဵတ်ႉတႃႇၽႂ်။ မဵတ်ႉတႃႇမႄႈၼၼ်ႉ ပိူၼ်ႈလၢတ်ႈၵႂၢမ်းႁၢင်ႈၶိူင်ႈဝႃႈၸိူင်ႉႁိုဝ်ၼႆ မဵတ်ႉတႃႇမႄႈဢၼ်ဝႃႈၼႆႉ မၼ်းယႂ်ႇတၢၼ်ႇႁိုဝ် ပေႃးဝႃႈၼႆၸိုင် လိူတ်ႈဢၼ်လႅင်ယူႇၼၼ်ႉ ယင်းဢဝ်ယွမ်ႉပဵၼ်လိူတ်ႈၶၢဝ်ၵႂႃႇဝႃႈ။ ၼႆႉပဵၼ်မဵတ်ႉတႃႇမႄႈ ၸင်ႇတေယွမ်ႉလႆႈ။ ပေႃးဢမ်ႇၸႂ်ႈမဵတ်ႉတႃႇမႄႈၼႆ လိူတ်ႈလႅင်လႅင်ႁဝ်းၼၼ်ႉ ၸွင်ႇတေယဵၼ်းပဵၼ်ၼမ်ႉၼူမ်းၶၢဝ်ၶၢဝ် ပဵၼ်လႆႈ။ ၼႆႉပဵၼ် ရႁၢၼ်းၼၢင်းယိင်းၼႆႉ ႁဵတ်းၼႆၼေႃႈ။ မၼ်းၵေႃႈႁၼ်လုၵ်ႈၸၢႆးမၼ်းၼႆႉ ၼမ်ႉၼူမ်းမၼ်းၼႆႉ သမ်ႉပေႃးၶိုၼ်းၸိတ်းဢွၵ်ႇမႃးတႄႉၼၼ်ႉၼႆ တၢင်းႁၵ်ႉလုၵ်ႈမၼ်းၼၼ်ႉ ၸွင်ႇယႂ်ႇဢမ်ႇယႂ်ႇ။ ယႂ်ႇ။ ဝူၼ်ႉတူၺ်း မၼ်းၵေႃႈႁၵ်ႉပိူဝ်ႈပဵၼ်တႄႉၼၼ်ႉၼႆ ၸဝ်ႈၵုမႃႇရၵတ်ႉသပၼႆႉ ၸင်ႇဝႃႈ ဢေႃႈ မႄႈၵဝ်ၼႆႉ သမ်ႉပေႃးပဵၼ်တႄႉၼႆ ပေႃးၵဝ်တေလၢတ်ႈၵႂၢမ်းလီၵႂၢမ်းဝၢၼ်တေႃႇမၼ်းၼႆ ဢမ်ႇပဵၼ်ၼႆ ၸဝ်ႈၵုမႃႇရၵတ်ႉသပ ၸင်ႇဝႃႈ ၼၢႆးထဝ်ႈၼႆႉ ၼႆဝႃႈၼႆ တီႈမၼ်းဝႃႈၼႆ ႁွင်ႉမၼ်းဝႃႈႁိုဝ်ၵေႃႈ ရႁၢၼ်းထဝ်ႈၼႆႉ မႂ်းထဝ်ႈပေႃးပဵၼ်တႄႉၼႆ တၢင်းႁၵ်ႉမႂ်းပေႃးဢမ်ႇယွမ်း ဝႃႈၸိူင်ႉၼႆ တီႈမၼ်းဝႃႈၼႆ ၼေႃႈ ဝႃႈၵႂၢမ်းထိုင်ဢူၵ်းထိုင်ၸႂ်ပၼ်မၼ်းၼႆ တိုၼ်းဝၢႆႇတူၺ်းမၼ်းႁေဢိတ်းၼႆ ပႆၵႂႃႇတုင်းသွမ်းပႆၼႆ မၼ်းၼၢင်းၵေႃႈလူမ်ႉႁေၵေႃႈ ဢမ်ႇၸၢင်ႈလမ်းသွမ်းၵေႃႈ ႁႆႈထိုင်ဢူၵ်းထိုင်ၸႂ်မၼ်း။ ဢေႃႈ လုၵ်ႈၸၢႆးၵဝ်ၼႆႉ ၵဝ်ၵိၼ်းမၢင်ႉႁၵ်ႉမၼ်းၼႆႉ ဢမ်ႇလႆႈႁၼ်မၼ်းၸဝ်ႈ 12 ပီ လုမ်းလုမ်း ၼမ်ႉတႃသမ်ႉပေႃးတဵမ်ႁူၺ်ႇတႃယူႇ ဝၼ်းဝၼ်းၶိုၼ်းၶိုၼ်းၼႆၼႆႉ ပေႃးၸိုင်ဝႃႈ မႃးႁၼ်မၼ်းဢဝ်ၼႆ မႃးတၵ်ႉတေႃႇမၼ်းၸူမ်းၼႆ ယင်းပႆႇလႆႈတူၺ်းၼႃႈမၼ်းဢိမ်ႇ သမ်ႉၵွႆႈဝႃႈတီႈၵဝ် ၼၢႆးထဝ်ႈ ရႁၢၼ်းထဝ်ႈၼႆႉ ၸႂ်ႁၵ်ႉမႂ်း မႂ်းထဝ်ႈပေႃးပဵၼ်တၢၼ်ႇၼႆ ၸႂ်တၢင်းႁၵ်ႉမႂ်း ပေႃးဢမ်ႇပႆႇယွမ်းသေဢိတ်းၼႆ သမ်ႉဝႃႈၸိူင်ႉၼႆ။ ဢေႃႈ ၵိုင်ႇတၢင်းၵဝ်ႁၵ်ႉမၼ်းၼႆ ၵမ်းၼႆႉ ၵိုင်ႇတၢင်းၵဝ်လႆႈႁၵ်ႉမၼ်းၼႆ မၼ်းၵေႃႈၸဵပ်းၸႂ်ၼႃႇ ၵမ်းၼႆႉၼေႃႈ ၸဵပ်းၸႂ် ႁူဝ်ၸႂ်ပေႃးသႅပ်ႇၽၢတ်ႇၽၢတ်ႇၼႆ ၸႂ်လမ်ႁူဝ်ႁင်းၵူၺ်းမၼ်းၼႆ ႁႆႈပေႇၸႂ်ပေႇၶေႃးမၼ်းၼႃႇ ၵမ်းၼႆႉၼေႃႈ။ မၼ်းၵိုင်ႇလီႁႆႈႁႃႉ ဢမ်ႇၵိုင်ႇလီႁႆႈႁႃႉၼႆ ႁႃႉ။ မႄႈဢွၵ်ႇၶဝ် ပေႃးလုၵ်ႈသူႁဵတ်းၼၼ်ပၼ်ၼႆ သူတေႁဵတ်းႁိုဝ်ၼႆ ႁႃႉ။ ႁႆႈၼမ်ႉတႃ ပေႃးၶႂ်ႈၵၢၼ်းၶိုၼ်ႈၼႃႈၽၢၵ်ႇၵၼ်ယူႇၼေႃႈ။ ၼႆ ရႁၢၼ်းၼၢင်းယိင်းၵေႃႉၼႆႉၵေႃႈ မၼ်းၵေႃႈႁႆႈပေႇၸႂ်ပေႇၶေႃး မၼ်းၵေႃႈမႃးဝူၼ်ႉတူၺ်းလီလီ ၵဝ်ၵိၼ်းမၢင်ႉႁၵ်ႉမၼ်းမႃး လဵၵ်ႉမၼ်းမႃး ၸဵမ်လဵၵ်ႉၸဵမ်လႅင် ဢမ်ႇၶၢမ်ႇသရေႇလူႉၼႆၼႃႇ ႁၵ်ႉမၼ်းမႃး လူႇလုမ်းလႃး ၶႂ်ႈႁႂ်ႈမၼ်းလီၼႆ ယၢမ်းလဵဝ်မၼ်းၸဝ်ႈ သမ်ႉမႃးဝႃႈၸိူင်ႉၼႆတီႈၵဝ် မၼ်းပဵၼ်မႃးႁၵ်ႉၵဝ်သေဢိတ်းဝႃႈ လုၵ်ႈၸၢႆးၵဝ်ၼႆၼႆႉ မၼ်းတိုတ်းတီႈၵဝ်ဢိူဝ်ႈၼႆ မၼ်းတိုတ်းၵဝ်ၶၢတ်ႇၵျႃႉဝႃႈၼႆ မၼ်းႁဵတ်းသင်ၵေႃႈ ဢေႃႈ ပေႃးပိူၼ်ႈတိုတ်းၼႆၵေႃႈ ႁဝ်းၵေႃႈတိုတ်းလႆႈၵႂႃႇၼႆဝႃႈ ၵူၼ်းထဝ်ႈၸွင်ႇၶျေႃႉၵေႃႈမႃး ၶျေႃႉၼႆၼေႃႈ ပိူၼ်ႈတိုတ်းၼိုင်ႈ ႁဝ်းတိုတ်းသွင် မၼ်းၵေႃႈဝႃႈၸိူင်ႉၼႆၼႆႉ ပေႃးပိူၼ်ႈတိုတ်း ပိူၼ်ႈဢမ်ႇႁၵ်ႉႁဝ်း ႁဝ်းၵေႃႈဢမ်ႇလူဝ်ႇႁၵ်ႉပိူၼ်ႈၼႆႉ ပေႃးပိူၼ်ႈၶၢတ်ႇ ႁဝ်းၵေႃႈၶၢတ်ႇ ပိူၼ်ႈၽၢတ်ႇ ႁဝ်းၵေႃႈၽၢတ်ႇ မၼ်းၵေႃႈဢမ်ႇၶျေႃႉၵေႃႈမႃး ၵူၼ်းထဝ်ႈၸွင်ႇၶျေႃႉၵေႃႈမႃး မၼ်းၸဵပ်းၸႂ်ႁႅင်းဢဝ်ၼႃႇၼေႃႈ ပေႃးဝႃႈၼၢင်းယိင်းၼႆႉ ပေႃးဝႃႈၸဵပ်းၸႂ်ႁႅင်းၼႆ ပေႃးပိူၼ်ႈႁဵတ်းၼိုင်ႈၼႆ ၶဝ်ၶႂ်ႈႁဵတ်းသွင်ဢႃႈ ၼႆႉပဵၼ်ၾိင်ႈတိုၼ်းၼၢင်းယိင်းၼႆႉ တိုၼ်းပဵၼ်ၼႆဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပိူၼ်ႈဝႃႈလမ်ၼႆ ၶဝ်ဝႃႈၶၢဝ် ပေႃးပိူၼ်ႈသမ်ႉဝႃႈလမ်ၼႆ ပေႃးၶဝ်ထဵင်ပိူၼ်ႈပေႉ လမ်ဢႃႈ လမ်ၽိတ်းၽိတ်းဢႃႈ ၶဝ်ဝႃႈၸိူင်ႉၼႆၼႃႇ။ ၶဝ်သမ်ႉလမ်သေပိူၼ်ႈၵွၼ်ႇၼႃႇၼႆ။ ယႃႇႁႂ်ႈၼၢင်းယိင်းၼႆၵေႃႈ မၼ်းၵေႃႈႁဵတ်းၼႆ ဢေႃႈ မႂ်းတိုတ်းၵဝ်ၶၢတ်ႇ ၵဝ်ၵေႃႈမေႃတိုတ်းလႆႈယူႇၵႂႃႇၼႆ မၼ်းၵေႃႈတိုတ်းၸႂ်မၼ်းၶၢတ်ႇၶၢတ်ႇ ႁႂ်ႈမၼ်းၸႂ်ၸပ်းလုၵ်ႈမၼ်းႁေပွၵ်ႈဢႃႈ ၵေႃႈမႄႈ ယဝ်ႉ ႁဵတ်းၼၼ်ၼႆ ဝၼ်းၼၼ်ႉမၼ်းၵေႃႈၸဵပ်းၸႂ်ၼႆၼေႃႈ။ ၵၢၼ်တြႃးမၼ်းဢၼ်ႁဵတ်းဝႆႉၵေႃႈ မၼ်းထိုင်တီႈသေပွၵ်ႈၼႆ ပွၵ်ႈၼႆႉ မၼ်းတိုတ်းၸႂ်မၼ်းၶၢတ်ႇၶၢတ်ႇ ႁႂ်ႈတိုၼ်းၸႂ်ၸပ်းလုၵ်ႈၸၢႆးမၼ်းႁေၶႅၵ်ႇဢႃႈ ၵေႃႈမႄႈ ၸွင်ႇၸႂ်ၸပ်းႁေဢိတ်းဢႃႈ ၸွင်ႇမၼ်းတိုတ်းၶၢတ်ႇ။ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉၼႆႉ ႁဝ်းသႂ်ႇဝႆႉဝႃႈႁိုဝ် တိုတ်းၼႆ မႃးတိုတ်းဢဝ်ၵႃႈၼႆႉဝႃႈ။ ယႃႇႁၢၼ်းၼၢင်းယိင်း မႄႈၵုမႃႇရၵတ်ႉသပၶဝ်ၼႆႉ ဢေႃႈ မၼ်းတိုတ်းလႆႈၵေႃႈ ၵဝ်ၵေႃႈတိုတ်းၵႂႃႇ ဢမ်ႇတိတ်းယဝ်ႉဝႃႈ ၵေႃႈမႄႈၼေႃႈ။ ၸွင်ႇႁဵတ်းသင်ဢဝ်ႁိုဝ် မၼ်းတိတ်းယဝ်ႉ။ ပေႃးဝႃႈတိုတ်းၼႆ လႆႈပဵၼ်တႃႉတိုတ်းတၢင်ႇ တႃႉၽႅတ်းၸမ်ႈၼႃႈတိုတ်းၼႆ ၵေႃႈမႄႈ မၼ်းဢဝ်တိၼ်ၶၢတ်ႇပႅတ်ႈယဝ်ႉ ၵေႃႈမႄႈၼႃႇ။ မၼ်းပဵၼ်တႃႉတၢင်ႇ တႃႉၽႅတ်ႈ ၸမ်ႈၼႃႈတိတ်း ဢၼ်ဝႃႈၼၼ်ႉ မၼ်းဢမ်ႇတိတ်းဢႃႈ မၼ်းပဵၼ်တိုတ်း ပဵၼ်မႄးသႂ်ႇထႅင်ႈတိၼ်မၼ်းၼႆႉ တိုတ်းပႅတ်ႈယဝ်ႉၼႆ မၼ်းၵေႃႈဢမ်ႇၸႂ်ႈၸပ်းႁၢင်ႈ မႃးၶတ်းၸႂ်ၵၢၼ်တြႃးမၼ်းဢေႃႈ။ ၵဝ်ၵဵင်းမၢင်ဝႃႈ ၶႂ်ႈၸႂ်ယႂ်ႇလုၵ်ႈၸၢႆးၵဝ် မၼ်းမေႃႁေႃးတြႃး မီးလုၵ်ႈၸၢႆးလဵဝ် ဢၼ်ဝႃႈၼၼ်ႉ ၵဵင်းမၢင်ၸႂ်ယႂ်ႇဝႆႉ ဝႃႈၼၼ်ႉ ဢမ်ႇလႆႈၸႂ်ယႂ်ႇလူင်ၼႆ ၸွင်ႇမၼ်းလႆႈၸႂ်ယႂ်ႇလုၵ်ႈၸၢႆးမၼ်း ဢမ်ႇလႆႈၸႂ်ယႂ်ႇသေဢိတ်း။ လုၵ်ႈၸၢႆးၵဝ်ၼႆႉ ၵဵင်းမၢင်တႂ်ႈမွင်းမၼ်းမႃး ပီယၢဝ်းၶၢဝ်းႁိုင်ၵေႃႈ ထိုင်တီႈမႃးႁၼ်ၵၼ်ၼႆႉ ပေႉမႃးဝႃႈၶၢတ်ႇ ပေႃးပဵၼ်တၢၼ်ႇၼႆ ဢမ်ႇလႆႈၸႂ်ယႂ်ႇဢေႃႈ။ ဢၼ်ၵဝ်တေလႆႈၸႂ်ယႂ်ႇၼႆႉတႄႉ တေမီးႁၢင်ႈၼႆ မီးတြႃးၵူၺ်းယဝ်ႉ။ ၵဝ်ထဝ်ႈမႃးၼႆၵေႃႈ ဢမ်ႇၸၢင်ႈၸႂ်ယႂ်ႇၽႂ်လူင်ၼႆဝႃႈ။ ၵူၼ်းႁဝ်းၼႆႉ ၵႂႃႇၸႂ်ယႂ်ႇပိူၼ်ႈၼႆ ၸွင်ႇတေလႆႈ လႆႈ။ ၵဝ်တေလႆႈၶိုၼ်း ၸႂ်ယႂ်ႇၶိုၼ်းတူဝ်ၸႂ်ၸဝ်ႈၵဝ်ႇၵူၺ်းယဝ်ႉ။ ၵဝ်တေလႆႈၶိုၼ်း ဢိင်ပိုင်ႈတူဝ်ၵဝ်ၵူၺ်းယဝ်ႉၼႆ မၼ်းၶိုၼ်းမႃးၶတ်းၸႂ်ၵၢၼ်တြႃးမၼ်းဢေႃႈၼႆ ၸင်ႇဝႃႈ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ယေႃးၵီႇႁဝ်းၶဝ်ဝူၼ်ႉတူၺ်း ႁဝ်းၵႂႃႇဢိင်ပိုင်ႈပိူၼ်ႈၼႆ ၸွင်ႇတေလႆႈ။ ဢေႃႈ ၵဝ်ၼင်ႈတြႃး ဢမ်ႇၼင်ႈလႆႈဢေႃႈ ဢမ်ႇႁဵတ်းလႆႈဢေႃႈၼႆ မႃးၸွႆႈၵဝ်ၼင်ႈၽွင်ႈလူးၼႆ ၸွင်ႇတေလႆႈ လႆႈ။ ဢေႃႈ ႁွင်ႉဢူႈၵဝ်မႄႈၵဝ် မႃးၸွႆႈၼင်ႈၽွင်ႈၼႆ ၸွင်ႇတေလႆႈ။ ႁွင်ႉလုၵ်ႈလၢင်းႁဝ်း မႃးၸွႆႈၼင်ႈပၼ်ၵဝ်ၽွင်ႈၼႆ ၸွင်ႇတေလႆႈ။ ႁဝ်းတေလႆႈၸႂ်ယႂ်ႇပိူၼ်ႈႁႃႉ တေလႆႈၸႂ်ယႂ်ႇတူဝ်ၸဝ်ႈၵဝ်ႇႁႃႉ တေလႆႈၶိုၼ်းၸႂ်ယႂ်ႇတူဝ်ၸဝ်ႈၵဝ်ႇၵူၺ်းၼႆၵေႃႈ ပိူဝ်ႈၸိူင်ႉၼႆ မၼ်းၼၢင်းၵေႃႈ ဢေႃႈ လူဝ်ႇလႆႈၶိုၼ်းၸႂ်ယႂ်ႇႁဝ်းၵူၺ်းၼႆ ႁဵတ်းၼၼ်ၼႆ မၼ်းၼၢင်းၶတ်းၸႂ်ၵၢၼ်တြႃးမၼ်းၵႂႃႇ ဢမ်ႇၸႂ်တိတ်းသင်ယဝ်ႉ။ သင်ဝႃႈ ပေႃးႁဝ်းဢမ်ႇၸႂ်တိတ်းသင်ၼႆ ႁဝ်းႁဵတ်းၵၢၼ်ႁဝ်းၼႆႉ မၼ်းၸဵဝ်းထိုင်တီႈဝႃႈၼႆ။ ယေႃးၵီႇႁဝ်းၶဝ် မႃးၼင်ႈၵၢၼ်တြႃးၼႆႉ ႁဵတ်းသင်ႁဝ်းၼၢၼ်းထိုင်တီႈၼႆ ၵွပ်ႈပိူဝ်ႈႁဝ်းတိုၵ်ႉတိတ်းဝႃႈၼႆ။ ၵွပ်ႈပိူဝ်ႈႁဝ်းတိုၵ်ႉႁဵတ်းသင်ၵေႃႈ ၵွပ်ႈပိူဝ်ႈၸႂ်ႁဝ်းတိုၵ်ႉၵႂႃႇတိတ်းၵႃႈႁိူၼ်း။